ဢေႃႈ ၶႃႈတေတူၵ်းပိုၼ်ႁွပ်ႈ ငႃးတေႁဵတ်းသမ်ႇၵၢတ်ႈ ငႃးတေလၢတ်ႈသမ်ႇၵၵ်ႉ ငႃးတေၵိုတ်းသမ်ႇလႃႇ ငႃးတေၵႂႃႇသမ်ႇထႃႇ ငႃးငမ်ႉၸၢင်ႈၶႄႇႁိုင် လူဝ်ႇၶိုင်ၸဵမ်မိူဝ်ႈၸဝ်ႉ ငႃးတေၽၢၼ်သမ်ႇၶႅၼ်ႇ ငႃးတေၵႅၼ်ႇသမ်ႇသုၼ်ႇ ငႃးၼင်ႈသမ်ႉမီးလုၵ်း ငႃးၸုၵ်းသမ်ႉမီးၶႃး ငႃးမဵတ်ႉၼိုင်ႈဢမ်ႇပဵၼ်မၼ်ႈ ၽၼ်းမဵတ်ႉၼိုင်ႈဢမ်ႇပဵၼ်သူၼ်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်ၶမ်း လႆႈၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈတူဝ်း လႆႈဢုပ်ႇလႆႈတူၺ်း လႆႈလူၸွမ်းတိတ်းတၢမ်း သိုပ်ႇသၢၼ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ၶွင်ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆ သေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈတူၵ်းယူႇဝၢၼ်ႈမိူင်းလႂ် ယူႇၸွမ်းၽႃႇသႃႇလႂ် မိူင်းတႆး မိူင်းထႆး မိူင်းၶႄႇ ၼႄၸပ်းလႅၼ်လိၼ် ၵူႈတီႈၵူႈတၢင်းၶႃႈၼေႃႈ။ ယႃႇပေလႆႈလီဝူၺ်ႇ လီၸင်း လီၸၢၼ်း ဝိၼ်ၵွင်လင် ဝိၼ်ဝၢႆႇၼႃႈပႅတ်ႈ ၸိူဝ်ႉၶိူဝ်းတႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၶႅၼ်းတေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈ။ ၶႅၼ်းတေႃႈ ႁဝ်းၶႃႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ်သေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢၸႃႇရိယ ၶႃႈတင်း ၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃး။ ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမီးမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း။ ၵူဝ်လႆႈၽိတ်းသေ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ႇၶီႈမႆႈဝၼ်းၼႃႈၶိုၼ်း။ ပဵၼ်ၼႃႈဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်လီ ယိင်ႈပိုင်ႈၵိူဝ်လီၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇ ပိူင်သၢမ်ဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၶိုၵ်ႉမႃးႁူမ်ႈပႃးၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ တီႈငဝ်းၶဝ်ႈၼႃႈလီၵွင် မွင်ယၢမ်းမႅတ်ႈမႃး မိူဝ်ႈၼႆႉပဵၼ်ဝၼ်းၽိတ်ႉ လိူၼ် 4 မႂ်ႇ ၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႉ လႆႈထွမ်ႇလႆႈယိၼ်း သဵင်ၵွင်သဵင်မွင်း ၵွင်မွင်းသိူင်ႇ ၵွင်ၵုၼ်ယၢဝ်း ၸွမ်းၵၼ်ၶႃႈ။ လွမ်ႉမူၼ်ႈတူၼ်ၸႂ် ပၼ်ၸိူဝ်ႉၸၢတ်ႈ ပဵၼ်ႁူဝ်သိၼ် တေလႆႈၸူႉတုမ်ၵၼ် ႁၢင်ႈႁႅၼ်းၶူဝ်းလူႇ တႃႇတီႈတေၵႂႃႇၵၢၼ်ၵႂႃႇၵျွင်းၵၼ်လႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ယွၼ်းၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၼမ်ႉၵႂၢမ်းၶွင်ၸၢႆးမူးလိင်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တေလႆႈထွမ်ႇယိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းဝွၵ်းဝၢၵ်ႈ ဝေႃးႁႃႇရ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းလွင်ႈၶူင်းၼႆႉ ၵႂၢမ်းလူင်ၼႆႉ ၵႂၢမ်းၵဝ်ႇၼႆႉ ၸႃႉၸိူဝ်းၼႆႉ ဢမ်ႇၼၼ်ၵေႃႈ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ပွမ်သိုဝ်ႈ တင်းဝၼ်းသိၼ်ဝၼ်းၽြႃးၼႆႉၵေႃႈ တေလႆႈထွမ်ႇယိၼ်း ၸၢတ်ႈသႅင်တႆးၸွမ်းၵၼ်ၶႃႈ။ တၼင်းလႃႇ တေႃႇထိုင်သွၵ်ႉၵျႃႇ ၸၼ်တေႃႇထိုင်သုၵ်းၵေႃႈ တေလႆႈထွမ်ႇၵႂၢမ်းတႆး ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႈၵဝ်ႈ တီႈပဵၼ်ဢမတ တၢင်းတႅမ်ႈတၢင်းႁွင်ႉ ၶွင်ၸိူဝ်ႉၶိူဝ်းတႆးႁဝ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် တၢင်းႁူင်းပွႆႇသဵင် တၢင်းလႅင်း FM တၢင်းဢွမ်ႈလုမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်း တီႈလႆႈသိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈတၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankow.com တၢင်းလႅင်း ယူႇထုပ်ႉ ပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈ လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်းၶမ်း လႆႈၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈယိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးႁဝ်းၶႃႈသေလႄႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ႁၼ်တၢင်းဢယေးယႂ်ႇ တီႈပဵၼ်ပီႇၸေႇ ၶွင်ၸိူဝ်ႉၶိူဝ်းတႆးႁဝ်းၼၼ်ႉၵေႃႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈတေၵေႃႇတင်ႈပူၵ်းတင်ႈ ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇပွတ်းႁွင်ႇ ပွတ်းၵၢင် ပွတ်းၸၢၼ်းၵေႃႈယဝ်ႉ တေလီတေၵျႃႉၼႃႇၼၼ်ႉၵေႃႈ ၶတ်းၸႂ်ႁႂ်ႈ မၼေႃးၵၢမ်ႇမၢၵ်ႇႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆး လႆႈၸႅတ်ႈလႆႈၸၢင်ႈ တၢင်းလႅင်းပၢင်ႇၶေႃႈသဵတ်ႈၸႃႇတြႃး ပုတ်ႉထၵေႃးတမၽြႃး တီႈပဵၼ်ၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉ ထွင်ႇပိူင်ၺႃးပၼ် မၼေႃးၵၢမ်ႇမၢၵ်ႇႁူဝ်ၸႂ် ပီႈၼွင်ႉတႆး တၢင်းဝူၼ်ႉၶႅၼ်ႇလူင်ႉလႅၼ်ႇ တၢင်းႁဵတ်းတၢင်းလၢတ်ႈ မေႃဢွမ်မေႃၶႃႈ မေႃၼပ်ႉယမ် မေႃယူႇၵႂႃႇၸွမ်းၵႂႃႇ မေႃယူႇၵႂႃႇၵိၼ်ၵႂႃႇ ႁဵတ်းၵႂႃႇသၢင်ႈၵႂႃႇ ၼႂ်းၵမ်ႇၽႃႇ ၸွမ်းၵၢပ်ႈၸွမ်းပၢၼ်သေလႄႈ ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈတူၵ်းယၢပ်ႇတူၵ်းၵိၼ်း ဢမ်ႇလႆႈၸွၼ်ၵိၼ်ၸွၼ်ယူႇ တီႈၼၼ်ႈတီႈၼႆႈ ၸွမ်းဝၢၼ်ႈပိူၼ်ႈမိူင်းပိူၼ်ႈ ယုၵ်ႉယွင်ႈတၢင်းပဵၼ်ယူႇ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၽုၵ်ႈပႂ်ႉထွမ်ႇလိၵ်ႈထွမ်ႇတြႃး ၵဵဝ်ႇၸႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ပႂ်ႉထႃႈဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃးၸွမ်းၵၼ် ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢၼ်လႂ်ၵေႃႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူႈၵႆႇတႆႈ။ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ၶႅၼ်းတေႃႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၵူႈၵႆႇ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉၼေႃႈ ပၢႆပေႃးၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ တီႈမၼ်းၵိုၵ်းလူၺ်ႈ ၵဵဝ်ႇလူၺ်ႈၵၼ် တၢင်းၵၢၼ်ၵျွင်းႁွင်ႈဝတ်ႉ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢမ်ႇဝႃႈ လေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်သီႇမႃးၵေႃႈ ပိူၼ်ႈတေမီးပွႆးၵွင်လူဝ်ႇ ပိူၼ်ႈဢဝ်ၽိုၼ်း ၸူႉတုမ်ၵၼ်သေလႄႈ ပိူၼ်ႈတေတႆႈၵၼ် ၼႂ်းဝဵင်းၵျွင်း ၼႂ်းဝၼ်းလိူၼ်သီႇမူၼ်း။ လိူၼ်သီႇ တေၵႂႃႇမႂ်ႇၶိုၼ်ႈ 15 ၶမ်ႈ တေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ဝူင်ႈတေမႃးၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တေပဵၼ်လိူၼ်သီႇမႂ်ႇ 8 ၶမ်ႈယူႇ ဢမ်ႇပႆႇၸႂ်ႈလိူၼ်သီႇမူၼ်း ပီႈၼွင်ႉႁဝ်းၶႃႈ။ ပွႆးၵွင်လူဝ်ႇ တေလႆႈႁဵတ်းၵၼ် လိူၼ်သီႇမူၼ်း။ ပၢႆပေႃး ပွႆးတၢင်ႇထီးၵွင်းမူးၼႄႇ ၶိုၼ်ႈဝႆႈၸေႇတီႇၵွင်းမူးထၢတ်ႈမျၢတ်ႈ တီႈၼၼ်ႈတီႈၼႆႈၼႄႇ ဝၢၼ်ႈတႂ်ႈမိူင်းၼိူဝ် ႁဵတ်းပွႆးႁဵတ်းလၢမ်း ပွႆးတၢင်ႇထီးၵွင်းမူးၼႄႇ ဢမ်ႇၼၼ် ပိူၼ်ႈတေၵႂႃႇပွႆးလိူၼ်သီႇမိူင်းၵိုင် ပီၼႆႉတေၵိုင် ၵိုင်ႁူဝ် ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၽူႈမိူၵ်ႈၽူႈလိူင်ႇ ယႃႉတဝ်ႈၵဝ်း လမ်းၵၼ်ၵႂႃႇလမ်းၵၼ်မႃးယူႇ ၵူႈမိူဝ်ႈၵူႈဝၼ်း ပၢင်ပွႆးၸွင်ႇတေမီးလႆႈဢမ်ႇလႆႈ ၵေႃႈတမ်းပႆႇပွင်ႇၸႅင်ႈလႅင်းလီ။ တၢင်းမိူင်းၵိုင် လိူၼ်သီႇမူၼ်း မိူင်းၵိုင်ၼႆႉ ၵိုၼ်းၵူႈပီ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ပီၼႆႉ တေပဵၼ်ၼင်ႇႁိုဝ် မိူဝ်းၼႃႈ တေမႃးသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ၸိုဝ်ႈသဵင်လိုဝ်းလင် ၽိင်ႈထုင်းတၢင်းႁၢင်ႈလီ လွင်ႈပၢႆးမွၼ်း လွင်ႈတၢင်းႁၢင်ႈလီ ၵိုၵ်းၸွမ်းၵမ်ႇၽႃႇ ၼၼ်ႉၵေႃႈ ပဵၼ်ပွႆးသၢင်ႇလွင်ႈ ပီႈၼွင်ႉတႆး လိူၼ်သီႇလိူၼ်ႁႃႈၼႆႉ ၸိုဝ်ႈသဵင်လိုဝ်းလင်ၵႂႃႇ ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ တၢင်းၼၼ်ႉႁဵတ်းဝၼ်းၼၼ်ႉ တၢင်းၼၼ်ႉႁဵတ်းဝၼ်းၼႆႉ ၵေႃႈပွင်ႇလႅင်းၵၼ်မႃး သႃႇထု ဢၼုမေႃးတၼႃႇၸွမ်း ၸိူဝ်းၸႃႉပဵၼ်ပေႃႈပဵၼ်မႄႈ ပေႃႈသၢင်ႇ ပေႃႈၸၢင်း ၸႃႉၸိူဝ်းၼႆႉၼေႃႈ။ မၢင်ၵေႃႉတေႁဵတ်းသၢင်ႇလွင်ႈ မၢင်ၵေႃႉတေလႆႈႁဵတ်းၸၢင်းလွင်ႈ ယဝ်ႉၵေႃႈ ပၢႆပေႃး ပေႃႈၶၢမ်ႇမႄႈၶၢမ်ႇပႃႈ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီ ဢၼုမေႃးတၼႃႇ သႃႇထုၼေႃႈ။ ယဝ်ႉၵေႃႈ ပၢႆပေႃး ၽိင်ႈထုင်းလွင်ႈသႃႇသၼႃႇ ၶိူဝ်းတႆးႁဝ်းၶႃႈ ပေႃးလိူၼ်သီႇ ပိူၼ်ႈတေမီး ၼႂ်းဝၼ်းလိူၼ်သီႇမူၼ်းၼၼ်ႉ ပိူၼ်ႈတေမီးပွႆး လွင်ႈၶဝ်ႈသွမ်းသၢၼ်ၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈဢဝ်ၶဝ်ႈသၢၼ် ဢဝ်ၶဝ်ႈသွႆးဢေႃႇတေႃႇ ဢဝ်ၵျႃႇသၢၼ် ဢဝ်ၶဝ်ႈမုၼ်း ၸႃႉၸိူဝ်းၼႆႉ ပိူၼ်ႈတေလွင်ႈၵၼ် ၼႂ်းလိူၼ်သီႇမူၼ်း။ သင်ႇၶရႁၢၼ်း တီႈပဵၼ်တူဝ်တၢင်ႇတူဝ်တႅၼ်း ပုတ်ႉထၵေႃးတမၽြႃး သင်ႇၶၸဝ်ႈႁဝ်းၶႃႈ တေၸွႆႈၵၼ်ဢွၵ်ႇတုင်းသွမ်း မဵတ်ႉတႃႇ ၵျွတ်ႈဢဝ်မင်ႇၵလႃႇပၼ် တၵႃႇသတ်ႉထႃႇ ထဝ်ႈဝၢၼ်ႈထဝ်ႈၼႃး လႆႈၵဵဝ်ႇၸႃး လႆႈလွင်ႈသွမ်းသၢၼ်ၵၼ် ၶဝ်ႈသွမ်းသၢၼ်ၵၼ် ၼႂ်းလိူၼ်သီႇမူၼ်း ပဵၼ်ၼင်ႇၼႆၶႃႈ။ လိူၼ်သီႇတေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈၼေႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ်ၵေႃႈယဝ်ႉ တီႈလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူႈၵႆႇတႆႈ လိူၼ်သီႇမူၼ်း ၼိုင်ႈပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၸႃႉ တႃႇတီႈႁဝ်းတေလႆႈၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉ မႃးၵူႈၵႆႇတႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ၼၼ်ႉ ပုၵ်ႈၸေႃႇၵူႈၵႆႇ ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ လုၵ်ႈလၢင်းႁဝ်း ၼင်ႇႁိုဝ်ၶဝ်တေယူႇလီမၢၵ်ႈမီးၵႂႃႇၼႃႈ ၼင်ႇႁိုဝ်ၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇၶဝ် တေလႆႈႁူပ်ႉထူပ်းထိုၵ်ႇၺႃး ၵူပ်ႉၵူႈတီႈလီလီ လႆႈၽူဝ်တီႈလီ လႆႈမေးတီႈလီ လႆႈၼႃႈၵၢၼ်တီႈလီ ပၢၼ်ၵူၼ်းတၢင်းၶီ ယႃႇတၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ႁႂ်ႈၶဝ်ႁူႉၸၵ်း ၵျၢမ်ႇမႃႇၶတ်းၸႂ်ပွင် ႁဵတ်းဢၢင်ႈသၢင်ႈပွင် ၼႂ်းပၢၼ်ၵူၼ်း တၢင်းႁိူဝ်ႈႁိူင်းပိူင်းသႂ် ၽိတ်ႈပၢင်းတိူင်ႇၵၢဝ်ႇ ၼႂ်းဝၼ်းလိူၼ်သီႇမူၼ်း တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ႁဝ်းၸိူဝ်းၸႃႉပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ႁဝ်းၵေႃႈယႃႇပေလႆႈထၢင်ႇလဵၵ်ႉ တေႃႇၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇပၢၼ်ပဵၼ်ၵူၼ်း မွင်ပွၵ်ႈၼႆႉ ၽႅၵ်ႇသမ်ႉဝႃႈ ႁဝ်းႁၢင်ႈလီတၢၼ်ႇလႂ် လဝ်းတၢၼ်ႇလႂ် ဢမ်ႇမီးၽႂ်ယၵ်ႉတူၺ်းၵေႃႈမီး ပီႈၼွင်ႉႁဝ်းၶႃႈ။ ႁၢင်ႈလီတၢၼ်ႇလႂ် လဝ်းတၢၼ်ႇလႂ် ဢမ်ႇမီးပီႈၸေးငိုၼ်းၶမ်း ၵႃႈဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈၵေႃႈမီးၶႃႈ။ ၵွပ်ႈပိူဝ်ႈသင်လႃႇ ဝႃႇသၼႃႇႁဝ်းမၼ်းပႆႇထိုၵ်း ဝႃႇသၼႃႇႁဝ်း ၵုသူဝ်ႇႁဝ်းမၼ်းပႆႇထိုင် ၵွပ်ႈပိူဝ်ႈႁဝ်းယူႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢမ်ႇမေႃၶိုင်ပွင်လွင်ႈၵၢၼ်လီၵွင်းမူးၵုသူဝ်ႇ ဢမ်ႇႁူႉၸၵ်းထၢပ်ႈထႅင်ႈ ၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ။ ပေႃးၸိူင်ႉၼင်ႇၼၼ် လိူၼ်မူၼ်းပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃးမွင်ၵေႃႈ ပိင်ႇၺႃႇၺၢၼ်ႇလႅတ်းထူၼ်ႈ တၢင်းၶတ်းၸႂ်ၵေႃႈ ၵႅမ်မႃးထူၼ်ႈ ၶတ်းၸႂ်ထူၼ်ႈ ၵႆႉထူၼ်ႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီၵေႃႈ ၵျႃႉပႅတ်ႈလၢႆလၢႆ 40 ပီၵေႃႈ သမ်ႉၶႅၼ်းၼႃႇ ၵႃႈဢမ်ႇမီးလမ်း ၶမ်းဢမ်ႇမီးႁေၵျၢပ်ႈ လုၵ်ႈၵေႃႈယႂ်ႇ လုၵ်ႈၵေႃႈပေႃးမီးလၢၼ် တီႈၼႃႈႁိူၼ်းတႃယေးယဝ်ႉ ႁဝ်းပဵၼ်ပေႃႈပဵၼ်မႄႈ တႃႇတီႈတေမီးတီႈသေႁူဝ်ၼွၼ်း တေၵေႃႇတင်ႈပုၵ်းတင်ႈ ႁဵတ်းႁိူၼ်းဝႆႉပဵၼ်လင် ႁဵတ်းတီႈၽုၵ်ႇတီႈသွမ်ႈ တီႈယူႇတီႈၵိၼ် ပၼ်လုၵ်ႈပၼ်လၢၼ် တမ်းပႆႇမီးႁေပွၵ်ႈ။ ၼၼ်ႉၵွပ်ႈပိူဝ်ႈဝႃႈ ၵုသူဝ်ႇဝႃႇသၼႃႇႁဝ်း မၼ်းပႆႇထိုၵ်း တႃႇတီႈတေလႆႈၸၢမ်ႇၸေးၸိမ်ႇ ငိုၼ်းၶမ်း ပီႈၸေးတၢင်းယူႇလီမၢၵ်ႈမီး။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းထိုင်လႄႇၵၼ် ၼပ်ႉယမ်ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၼႂ်းလိူၼ်မူၼ်း ၶိူဝ်းတႆးႁဝ်းၶႃႈ ထိုင်လႆႈၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း၊ ထိုင်လႆႈၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇၼႆလႄႈ ထိုင်လႆႈၽိတ်ႈမွၵ်ႇႁႂ်ႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇယၢၼ်ၵႆၼႄႇ ၸႃႉၸိူဝ်းၼႆႉ ၸိူဝ်းၸႃႉဢမ်ႇၵႆႉလႆႈလိုဝ်ႈၵၢၼ်လိုဝ်ႈငၢၼ်း လႆႈလိုဝ်ႈဝၼ်းလႂ် ၼႅတ်ႈၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးဝႆႈၵူဝ်းၵႆႇတႆႇၵၼ် ၼႂ်းဝၼ်းလိူၼ်သီႇမူၼ်း။ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ ယႃႇပေဝႃႈ ပေႃးလိူၼ်သီႇမူၼ်း ၸင်ႇၵွႆႈၵႂႃႇ။ ၽိူဝ်ႇႁဝ်းလႆႈလိုဝ်ႈ ၽိူဝ်ႇႁဝ်းလႆႈၵႂႃႇ ပိူၼ်ႈပိၵ်ႉသႅင်ႇၼႄႇ တဵၼ်းသဵင်ႈပႅတ်ႈၼႄႇ ဢမ်ႇတၼ်းလႆႈၵူဝ်းၵႆႇတႆႇၵေႃႈ လီဢေႇလူဢေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၵေႃႉလႂ် ၽူႈလႂ် ၸဝ်ႈလႂ် ပႃးလႂ် ၵူၼ်းၵေႃႉလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် လႆႈပုၵ်ႈၸေႃႇၵူဝ်းၵႆႇတႆႇ ၼႂ်းဝၼ်းလိူၼ်သီႇမူၼ်းယဝ်ႉ တေပဵၼ်ၵူပ်ႉပဵၼ်ၵူႈ ဢၼ်လႂ်တီႈႁဝ်းဢမ်ႇသူႈလႆႈၺႃး ဢမ်ႇသူႈလႆႈၼုင်ႈ ဢမ်ႇသူႈလႆႈၵိၼ် ဢမ်ႇသူႈလႆႈယမ်ႉ ဢမ်ႇသူႈလႆႈၵႂႃႇလႆႈပႆလႆႈဝႆ မိူဝ်းၼႃႈႁဝ်းၵေႃႈ တၵ်းတေလႆႈထိုၵ်း ၵွပ်ႈပိူဝ်ႈဝႃႈ ၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇ ပေႃးႁဝ်းႁိူဝ်ႈႁိူင်းပိူင်းသႂ်ယဝ်ႉ ၶႂ်ႈၵိၼ်လႆႈၵိၼ်ၶႃႈ ၶႂ်ႈၼုင်ႈလႆႈၼုင်ႈၶႃႈ ၶႂ်ႈႁဵတ်းၵၢၼ်လီၵွင်းမူးၵုသူဝ်ႇလႆႈႁဵတ်းၶႃႈ ၶႂ်ႈၵႂႃႇလႆႈၵႂႃႇၶႃႈ ၶႂ်ႈပႆလႆႈပႆၶႃႈ။ ၼၼ်ႉၵွပ်ႈပိူဝ်ႈဝႃႈ ဝႃႇသၼႃႇႁဝ်း ၵုသူဝ်ႇႁဝ်း လႆႈႁူပ်ႉထူပ်းထိုၵ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈတိူင်ႇၵၢဝ်ႇၵၼ် ၼႂ်းလိူၼ်သီႇမူၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 16 ၶႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ်သီႇမႂ်ႇ ၶိုၼ်ႈ 7 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်မွၵ်ႇ ဝၼ်းႁေႃႇၶဝ်ႈမုၼ်း။ ပေႃးပဵၼ်လိူၼ်သီႇၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း။ ပေႃးပဵၼ်လိူၼ်သီႇ ငိူင်ႉဝႄႈၼႂ်းဝၼ်းဢၢင်ႇၵႃႇ ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၸိူဝ်ႉၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် ဝၼ်းမိူဝ်ႈၼႆႉ။ မိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼႃး ဢမ်ႇလီတေၸႃႉ ႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈၵႄႇ ၽူႈၵၢင်ႉ ဢုၵ်ႉၵထ ႁူဝ်ပဝ်ႈ ဢွၼ်ႁူဝ်ထူဝ်းတၢင်း ဢမ်ႇလီလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ လႅၵ်ႈလၢႆႈၵႂႃႇ ၽူႈမႃးႁပ်ႉဢႃႇၼႃႇ တၢင်ႇတႅၼ်းသိုပ်ႇၵႂႃႇ ဢဝ်ၼႃႈဝၢၼ်ႈယုပ်ႈယွမ်း ပီႈၼွင်ႉႁဝ်းၶႃႈ။ ဢၢပ်ႈပၼ်လုၵ်ႈပၼ်လၢင်း လုၵ်ႈလၢင်းၵေႃႈ ဢဝ်ၼႃႈႁိူၼ်းယုပ်ႈယွမ်း ၼႃႈၵၢၼ်တေယုပ်ႈယွမ်း လွင်ႈၼႆႉငိူင်ႉဝႄႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉၼေႃႈ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉတေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ဝၼ်းဝူင်ႈၶိင်ႇၼႃႇလီ ၵွင်းမွင်းယၢမ်းဢွၼ်တၢင်းသုတ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ၸိူဝ်းၸႃႉတေတႅပ်းမႆႉဝႆႉ ႁဵတ်းႁိူဝ်းဝႃႈ သိုဝ်ႉႁိူဝ်းဝႃႈ ၸႃႉၸိူဝ်းၼႆႉ ၸိူဝ်းၸႃႉယူႇႁိမ်းႁွမ်းၽင်ႇၼမ်ႉၼေႃႈ ယူႇၸွမ်းၼွင်ၸွမ်းႁႅင်ၸိူဝ်းၼႆႉ လီၼႃႇၶႃႈ။ ပဵၼ်ဝၼ်းႁွင်းပိုၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် မိူဝ်ႈၼႆႉလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးတႃႇၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ပဵၼ်ပုၼ်ႈၽွၼ်းလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်ႇပႃး 16 လဵမ်ႈ။ ၵွပ်ႈပိူဝ်ႈတၢင်းႁိူင်းပိူင်းသႂ် ၽႃႉတီႈသႅင်ႇ ၶီႈတူၵ်းသႂ်ႇၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႉၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတႄႇၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႇသီႇ သီႇၼႃႈမိူင်း ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉထူမ် လွင်ႈၼႃးလိၼ်ၶႃႈ သိုဝ်ႉၶၢႆၵၼ်ၵေႃႈ ၶႅမ်ႉၼႃႇမိူဝ်ႈၼႆႉ။ ၸူမ်းၸွမ်းပီႈၼွင်ႉၸဝ်ႈမိူင်း ပီႈၼွင်ႉမႄႈတႅင် ပီႈၼွင်ႉတၢင်းမႄႈလိမ်း ပီႈၼွင်ႉတၢင်းမိူင်းၽၢင်ၶႃႈ ပိူၼ်ႈလႆႈသိုဝ်ႉ ႁဝ်းလႆႈသိုဝ်ႉ ပိူၼ်ႈလႆႈၶၢႆ ႁဝ်းလႆႈၶၢႆ ပေႃးၸေးလေး ႁဝ်းၶႃႈယုမ်ႇယမ်တႄႉ ၼပ်ႉယမ်တႄႉ ၽႂ်ၶႂ်ႈသႄႉ ၽႂ်ၶႂ်ႈၼႄ ႁဝ်းၶႃႈဢမ်ႇဢဝ်ၶဝ်ႈႁူႁဝ်းၶႃႈ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈယုမ်ႇယမ်တႄႉ ၼပ်ႉယမ်တႄႉ ပိူၼ်ႈပုၵ်ႈၸေႃႇၵူဝ်းၵႆႇတႆႈ ၵူႈလိူၼ်လိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ပိူၼ်ႈဢမ်ႇၵၢတ်ႈဢမ်ႇၵျႃႉ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ လုၵ်ႈလၢင်းပိူၼ်ႈၵေႃႈ မီးႁိူၼ်းမီးယေးၵၼ်ၵူႈၵေႃႉၵေႃႉ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ တႃႇၶၢႆႉတီႈယူႇတီႈၵိၼ်တီႈသဝ်း လူင်းၼႃႈၵၢၼ်မႂ်ႇ ၶပ်ႉၶူဝ်ၵုၼ်ႇမႂ်ႇ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ။ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ ယႃႇပေလိုမ်းၶႃႈ ႁႂ်ႈလႆႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ ပၢႆဢမ်ႇပေႃး။ မိူဝ်ႈၼႆႉပဵၼ်ဝၼ်းႁူဝ်ၸပ်းမွၼ်း တႄႇၼႃႈႁိူၼ်းတင်းၼမ် မိူင်းတႆးလႄႈမိူင်းထႆး ပဵၼ်ဝၼ်းမၼ်ႈဝၼ်းၵိုမ်း ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၼင်ႇႁိုဝ်ၼႃႈႁိူၼ်းၼႃႈၵၢၼ် လုၵ်ႈလၢၼ်ပီႈၼွင်ႉတႆး တေၶိုၼ်ႈယႂ်ႇ တေမီးတၢင်းမၼ်ႈၵိုမ်း မၢၵ်ႈမီးၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆၼေႃႈ။ ပေႃးၸိူင်ႉၼင်ႇၼၼ် ၸူမ်းသိူဝ်းၸွမ်းၶႃႈၼႃႈ။ ၵူႈၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် ႁၵ်ႉၵၼ်တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ် တေႃႇပေႃးမီးႁိူၼ်းမီးယေး မီးပီႈၸေးၼမ်လိူင်ႇၵၼ်သေလႄႈ ႁႂ်ႈလႆႈပဵၼ်ၶိင်းသထေးၼၢႆးသထေး ၵၢပ်ႈပၢၼ်ၵူၼ်း ႁႂ်ႈလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တေလႆႈတႄႇၼႃႈႁိူၼ်းတႃယေးၵၼ် ပုၵ်ႈႁိူၼ်းမႂ်ႇၵၼ် ၶိုၼ်ႈယူႇႁိူၼ်းမႂ်ႇၵၼ် ဝၼ်းမိူဝ်ႈၼႆႉ ၸူမ်းသိူဝ်းၸွမ်း ၵူႈတီႈၵူႈတၢင်းၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်း ႁႂ်ႈလႆႈတဵမ်တေႃႇပေႃးလူၼ်ႉသေၵမ်းၶႃႈ။ ပၢႆဢမ်ႇပေႃးပဵၼ်ဝၼ်းၵုင်ႇမုၼ်ယႂ်ႇ ပဵၼ်ဝၼ်းၵုင်ႇယႂ်ႇ သူးတွင်းတိူင်ႇ ႁႂ်ႈလႆႈပဵၼ်ၽူႈမီးၵုင်ႇမီးမုၼ်သေလႄႈ ႁႂ်ႈလႆႈမီးၽွင်းယၢမ်းတွပ်ႇတႅၼ်းၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးမုၼ် ၵုင်ႇသြႃႇသမႃး ၽြႃးတြႃးသင်ႇၶႃႇတေႇဝတႃႇ တီႈလူလွမ်လုမ်းလႃးတူဝ်ႁဝ်း ပႃးႁဝ်းမႃးၵိူတ်ႇပဵၼ်ၵူၼ်းမုၼ်ပဵၼ်ႁၢင်ႈ သူးတွင်းတိူင်ႇ ႁႂ်ႈလႆႈမီးၽွင်းယၢမ်းတွပ်ႇတႅၼ်းၵုင်ႇမုၼ်သေၵမ်းၶႃႈၼေႃႈ။ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထၢၵ်ႇၶူၼ်ႁူဝ် ငေႃးၶူၼ်ႁူဝ် လႆလီၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃႉ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းမိူဝ်ႈၼႆႉ တေဢဝ်မိူဝ်ႈလဵဝ်ၼႆႉၵႂႃႇ တၵ်းတေလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းၵၼ် ၸူမ်းၸွမ်းၶႃႈ သူးတွင်းတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၸိူဝ်းၸႃႉႁဝ်းၶႃႈ ယူႇၼႂ်းဝဵင်းၵဵင်းမႆႇ တႃႇဝုၼ်ႇပုၼ်ႈၽွၼ်းႁဝ်း တေပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၶွင်သုင်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မဵတ်ႉပုင်ႇႁၢင်ႈၶႅပ်းႁၢင်ႈ ဢွင်ႇမႅင်ႇၵူႈပိူင် သထေးလူင်မႅတ်ႉတႃႇယႂ်ႇ တေပၢင်းၶိုၼ်ႈၵူဝ်းၵႆႇ ၼႂ်းလိူၼ်သီႇမူၼ်း ပုၵ်ႈၸေႃႇၵူဝ်းၵႆႇ ၼႂ်းဝဵင်းၵဵင်းမႆႇ လႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တွင်ႈထၢမ်တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ တီႈပိူၼ်ႈမီးလေႃႉမႃႉ တီႈၼၼ်ႈတီႈလဵဝ်ၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၶၢဝ်ႇငၢဝ်းလီ ပီႈၼွင်ႉတၢင်းၸွမ်တွင်း မႄႈဝၢင်း သၼ်ပႃႇတွင်း ႁိမ်းႁွမ်း ႁၢင်လူင် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ၵႂႃႇပုၵ်ႈၸေႃႇတီႈႁိူၼ်းၶွင်ပေႃႈလုင်းၼွႆႉပၼ် တီႈဝၢၼ်ႈႁိမ်းဝၢင်းပႃႇလႅတ်ႇ တီႈမႄႈဝၢင်း ယူႇတၢင်းတႂ်ႈၵျွင်းပႃႇလႅတ်ႇၼၼ်ႉၶႃႈ။ ပေႃႈၼွႆႉပၼ် ဝၢၼ်ႈႁိမ်းဝၢင်းပႃႇလႅတ်ႇ တွင်ႈထၢမ်မႃးႁိူၼ်းပေႃႈၼွႆႉပၼ်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ၵႂၢမ်းယူၼ်းၵႂၢမ်းမိူင်း ပိူၼ်ႈႁွင်ႉဝႃႈ ပေႃႈၼွႆႉပၼ်၊ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ပေႃႈသၢင်ႇပၼ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းတႂ်ႈၵျွင်းပႃႇလႅတ်ႇ တီႈမႄႈဝၢင်း ပီႈၼွင်ႉႁဝ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ၵႂႃႇဢမ်ႇႁၼ်သဵၼ်ႈတၢင်း ၵႂႃႇဢမ်ႇထုၵ်ႇသဵၼ်ႈတၢင်း ၵႂႃႇၵႂၢင်ႈတႃႈၵႂၢင်ႈတၢင်းၵေႃႈ တွင်ႈထၢမ်တီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇလႆႈ။ ပီႈၼွင်ႉတၢင်းမႄႈဝၢင်း ၸွမ်တွင်း သၼ်ပႃႇတွင်း ပီႈၼွင်ႉႁဝ်းၶႃႈ ဢမ်ႇၼၼ် တေၵႂႃႇတၢင်းလွႆတဝ်ႈ တၢင်းႁွတ်ႇၵေႃႈ ၵႂႃႇပုၵ်ႈၸေႃႇတီႈႁွတ်ႇ တီႈတူင်ႇဝဵင်း ၸႄႈဝဵင်းႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသေႇယုင်ႇႁွတ်ႈ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေၵႂႃႇၶိုၼ်ႈၵႂႃႇတၢင်းလွႆဢိၼ်းထၼူၼ်း ပီႈၼွင်ႉတၢင်းလွႆဢိၼ်းထၼူၼ်း တေၵႂႃႇတၢင်းမႄႈၸႅမ်ႇၵေႃႈလႆႈၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ႇ ပီႈၼွင်ႉမႄႈတႅင်ႇ မိူဝ်ႈၼႆႉလႆႈၶီႇသီႇမၢၵ်ႇဢေႃႈ ပေႃႈၸေးလေး ပိတ်ႉၽုၼ်ႇမုၵ်ႉမႃးၼႂ်းၵဵဝ်ႈၵိဝ်ႇၵၢင်ဝၢၼ်ႈမႃး လႆႈ 20 ပီဢေႃႈၶႃႈ။ 10 ပီၵေႃႈၵျႃႉ 20 ပီသမ်ႉၶႅၼ်းၼႃႇ ၵျႃႉပႅတ်ႈလၢႆလၢႆ တေႃႇပေႃးလႆႈမႃး ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ် လႆႈ 2 ပီပၢႆ ပုၵ်ႈၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ။ မိူဝ်ႈလဵဝ်ဢမ်ႇလႆႈၵႂႃႇပုၵ်ႈၸေႃႇၵႆဢေႃႈၶႃႈ။ လႆႈၶီႇသီႇမၢၵ်ႇမိူၼ်ၼင်ႇပိူၼ်ႈ ဢမ်ႇလႆႈၸိူဝ်းႁေပျႃး ပေႃႈၸေးလေး ၸူမ်းၸွမ်းၶႃႈ။ ႁဵတ်းတေႃႇၵေႃႈ မၼ်းသင်ႇတၼ်းယၼ်ၶိုၼ်းၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ပိူၼ်ႈၵႂႃႇပုၵ်ႈၸေႃႇၵၼ် ပီႈၼွင်ႉမႄႈလိမ်းမႄႈတႅင်ႇၼေႃႈ ၵႂႃႇပုၵ်ႈၸေႃႇၵၼ်တီႈမႄႈတႅင်ႇၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႄႈပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၸႆးပၵၢၼ်မိူင်းၽၢင်ၵေႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၶွင်တႄႉတႄႉ လႆႈတီႈၼမ်ႉမေႃႇသၢဝ်ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆတႃတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း မႄႈလဵင်ႉၵဵင်းလၢဝ် ၼွင်ႉယိင်းသၢဝ် တီႈယူႇတၢင်းဝဵင်းႁႅင်ၶႃႈ ပီႈၼွင်ႉတၢင်းမႄႈတႅင်ႇ ပီႈၼွင်ႉတၢင်းမႄႈၵႃႉ ပီႈၼွင်ႉတၢင်းၶူဝ်မုင်း သရပီးၶႃႈၼေႃႈ။ ႁဝ်းၶႃႈ ၵူၼ်းဝၼ်းၸၼေႇဝၼ်းသဝ်ၼႆႉ တေလႆႈငိူင်ႉဝႄႈသီႁင် ပေႃႈၸေးလေး လူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ တီႈတေႁွမ်သိမ်းငိုၼ်းၶမ်း ႁဝ်းတေႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈ သီပိူၵ်ႇမၢၵ်ႇၸွၵ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႂ်ႈႁႂ်ႈ ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇႁဝ်းၼၼ်ႉ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇ လႄႇၵၼ်သုင်းသွင်ႇၸႂ်ႉ ႁဵတ်းႁၢင်ႈႁဵတ်းၽၢင် သီမူၼ်ႇထဝ်ႈမူၼ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တီႈႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ႇၸႂ်ႉ သီလႅင် သီၶွင်ႇ သီၶမ်း ယဝ်ႉၵေႃႈ သီလိူင် ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၶွင်ၵူၼ်းဝၼ်းၸၼေႇဝၼ်းသဝ်ၶႃႈ။ ၵူၼ်းဝၼ်းၸၼေႇဝၼ်းသဝ် လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပုၵ်ႉတေႃႇႁူး ၵၢင်ၶိုၼ်းယႃႇႁူႉ သိုဝ်ႉဝၼ်းပုၵ်ႉတေႃႇႁူး သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ။ ပေႃးႁဝ်းၶႃႈ ပဵၼ်ၵူၼ်းဝၼ်းၸၼေႇဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ပဵၼ်တၢင်းၵျၢင်ႉလီၵမ်လီ ငဝ်းႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇတိုဝ်းၵမ်မႃး ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ၽွၼ်းၽွၼ်းလီ တေႃႇလုၵ်ႈလၢၼ်ပီႈၼွင်ႉတႆးၼႆလႄႈ ယွၼ်းၽိတ်ႈမွၵ်ႇ မဵတ်ႉတႃႇမင်ႇၵလႃႇပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလီၵမ်လီ ၸွမ်းၵၼ်ၵႂႃႇၼႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ လႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လႆႈၶိုၼ်ႈယႂ်ႇမၢၵ်ႈမီးယဝ်ႉ ဢမ်ႇႁႂ်ႈၶိုၼ်ႈမႃးယုပ်ႈယွမ်း ဢမ်ႇႁႂ်ႈၽႂ်လႆႈမႃးယႃႉတဝ်ႇၵဝ်း ႁုပ်ႈသိမ်းဢဝ်ၶိုၼ်းၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ် မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆး မိူင်းၼႃႉ ၸႃႉၸိူဝ်းၼႆႉ ပုၵ်ႈၸေႃႇလႆႈ တီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ တီႈၼၼ်ႈတီႈလဵဝ်ၵူၺ်းၶႃႈၼႃႈ တီႈၼၼ်ႈတီႈၼႆႈ မီးလႃးလႃးၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပေႃႈလုၵ်ႉမႄႈတႅင် ၵႂႃႇၵဵင်းလၢဝ် သႅင်ႇပိူၼ်ႈတေယူႇၽၢႆႇသၢႆႉမိုဝ်းႁဝ်းၶႃႈ။ ပေႃးႁဝ်းၶႃႈလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶၢႆၶိူင်ႈၸႂ်ႉၾႆးၼၼ်ႉ ပီႈၼွင်ႉႁဝ်းၶႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈၵေႃႈ ထိုင်ယဝ်ႉ တႃႇတီႈတေပၢင်းၶိုၼ်ႈၵူဝ်းၵႂႆႇ ၼႂ်းလိူၼ်သီႇမူၼ်း ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းဢွင်ႇ ဢွင်ႇလွင်ႈတၢင်းယူႇလီ ဢွင်ႇလွင်ႈတၢင်းမၢၵ်ႈမီး ဢွင်ႇလွင်ႈတၢင်းႁၵ်ႉတၢင်းပႅင်း ဢွင်ႇလွင်ႈၼႃႈႁိူၼ်းတႃယေး ဢွင်ႇလွင်ႈသုၼ်ႇလွင်ႈလၢပ်ႈ ၸႃႉၸိူဝ်းၼႆႉ သူးတွင်းတိူင်ႇ မိူဝ်ႈလႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တေႃႇၼႃႈမဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင်ၼေႃႈ။ တၢင်းပဵင်းလူင်လၵ်းတႅင်ႇၵေႃႈ ယူႇတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇမႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းလိူၼ်မႂ်ႇ တေဢွၵ်ႇလူတ်ႉလႃးၵႃးၶီႇလႆႈဝၼ်းလႂ် ပေႃႈၸေးလေးတေလဵင်ႉ ၸဝ်ႈတီႈၸဝ်ႈတၢင်းၶႃႈလူး။ ထွမ်ႇၵႂၢမ်းထႅင်ႈပုင်ႇၵမ်ႇ မႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆသေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ သင်ဝႃႈ ၸၢတ်ႈၼႆႉလႆႈမႃးႁၵ်ႉမႅၼ်ႈၺႃးသူ ႁွမ်ပွမ်မႆႈ ၶၢဝ်သႂ်မီးၼိူဝ်လမ်းမႃးၽွႆး ႁဝ်းတွႆႇ ပီႈၵႅၼ်ႇမႅၼ်ႈၸပ်းမႃးၸႂ်ၼေႃႈ။ ၵူၺ်းၵႃႈ ထၢမ်ၵေႃႉလႂ်ၵေႃႈ ႁဵတ်းဢႃႇသူၼွင်ႉပဵၼ်ၼႃႈႁေႃၼႃႈႁိူၼ်းၼႃႈယေး ၶဝ်ပဵၼ်လုၵ်ႈမေးပိူၼ်ႈၶၢင်ႈဢလၢင်းပိူၼ်ႈပွင် ၼွင်ႉၶမ်းပီႈပေႃးလႆႈႁဵတ်းသႃႇသွင်ပိူၼ်ႈပိတ်ႉ သႂ်ႇဢဝ်ၵူႈဝၼ်းၼႃႈၶိုၼ်း။ သင်ဝႃႈၼွင်ႉဢိူၺ်း တီႈဝႃႈဢမ်ႇႁၵ်ႉၵေႃႈ ၸႂ်ဢွၼ်ႇသမ်ႉၶေႃတၵ်း ၵႂႃႇႁၵ်ႉသေမႅၼ်ႈ သူလဵၵ်ႉၼၢင်းၵေႃႈၼေႃႈ မီးႁိူၼ်း ယူႇဢဝ်ၵူႈဝၼ်းၼႃႈၶိုၼ်း။ ဢေႃႈယႃႇၼေႃႈ လိုၼ်းမူႇတိူၼ်း မီးႁိူၼ်းဢွၼ်ႇ ၼုမ်ႇၼုမ်ႇ ယုမ်ႇၸႂ်ယုမ်ႇၶေႃး တႄႉတၢင်းလၢတ်ႈသူၵေႃႈၼေႃႈ ပီႈမႃးငၢၼ်း ႁဝ်းလႆႈထူပ်းတေႃႇ ႁၼ်ႁၵ်ႉၶမ်းမႃး မီးႁိူၼ်းငၢၼ်း ႁၼ်ၼႆ ႁၼ်ၼႆၼေႃႈ။ ၸင်ႇဝႃႈ ၼွင်ႉဢွၼ်ႇပီႈဢိူၺ်းၼႃႈ သူၼႆႉ မိူဝ်ႈလၢတ်ႈၵေႃႈ မိူဝ်ႈဢုပ်ႇဝႃႈ မိူဝ်ႈဢုပ်ႇၵေႃႈ ပီႈထုၵ်ႇထၢတ်ႈ မိူဝ်ႈလၢတ်ႈၼႆႉၵေႃႈ ယင်းပီႈထုၵ်ႇလိူတ်ႈလူမ်း ၺႃးတီႈၵႃႈသၢႆပီႈၵွၼ်ႇ ထၢၼ်ႈၼေႃႈ။ ဢူၺ်းယႃႇၼေႃႈ ငၢၼ်းတီႈၼေႃႈ မီးႁိူၼ်း ၸဵင်သူၼႆႉ ပေႃးဝႃႈၺႃးႁူပ်ႉႁဝ်း ၵႃႈတၢၵ်ႈၵႃႈတၢင်း ႁၵ်ႉၼၢင်းပီႈႁဵတ်းၼေႃႈ ႁဵတ်းသမ်ႉဝႃႈ ဝႃႈမႃးလႄႈ မႃးလႄႈ ဢေႃႈ ႁွင်ႉႁဝ်းပီႈမိူဝ်ႈ ၸႂ်ႁိူၼ်းၸႂ် ႁၵ်ႉဢီးပီႈဢေႃႈၼေႃႈ ၵူႈပေႃႈၸဝ်ႈၽူႈၼွင်ႉၶမ်းထႃႈ ၵူႈပီႈဢၼႃႇၶဝ်ဝႃႈ သူၼွင်ႉၶမ်းမီးႁိူၼ်း ဢွၼ်သင်ပီႈမႃးၵႅၵ်ႇ။ ၼၢင်းဢိူၺ်း ၼၢင်းဢိူၺ်း မၢင်ပွၵ်ႈ မၢင်ပွၵ်ႈ ၸႂ်ပီႈမိူဝ်းသွၵ်ႈ ၸွမ်းသဵၼ်ႈတႃႈသဵၼ်ႈတၢင်း ၵွပ်ႈႁၵ်ႉပႅင်းမႅၼ်ႈၺႃး မီးႁိူၼ်း ၼုမ်ႇၼုမ်ႇဢွၼ်ႇ ယွၼ်ႇၸႂ်ယွၼ်ႇၶေႃး ၶႂ်ႈပွင်ႁွင်ႈႁိူၼ်းသူ ၵွႆးၵေႃႈ ပီႈၼွင်ႉတၢင်းမႆႈၵျႃႇပႃႇ ၶွင်ပိူၼ်ႈပွင်ႁၵ်ႉဢဵတ်းလူ ယဝ်ႉဢၼ်ၼႆႉ ဢၼ်ၼႆႉၼေႃႈ။ သင်ဝႃႈၼႆၼႆႉ ၼွင်ႉဢွၼ်ႇပီႈဢိူၺ်းၼႃႈ ၸိူင်ႉၼႆယဝ်ႉ ပိူၼ်ႈဝႃႈ တုၵ်ႉၶတီႈလေႃးၵဝႃႈပီႈ ႁႃးလေႃး တုၵ်ႉၶတီႈလေႃးၵ ၵူႈၸႃႉၸႃႉ ပိူၼ်ႈဢမ်ႇလႆႈၶၢမ်ႇ ႁဝ်းသမ်ႉလႆႈၶၢမ်ႇမႃး။ မိူၼ်ၼင်ႇၼွင်ႉဢွၼ်ႇပီႈၵေႃႈ မီးၵၢမ်ႇတီႈဢမ်ႇၸႂ်ႈ ယင်းလႆႈမီးဝူတ်ႈမိူၼ်ပီႈႁဝ်းယဝ်ႉ။ သူၵေႃႈ ဢေႇတီႈဢၢပ်ႈမိူၼ်ႁၵ်ႉႁဝ်း တွၼ်ႈႁဝ်းၵေႃႈ မိူၼ်ႁၵ်ႉလဝ်ႈသမ်ႉယူႇၶႂႃ တေႁူမ်ႈပွင်မင်ႇၵလႃႇ ပွႆးၵေႃႈႁူမ်ႈၵူႈၵၼ် တီႈၶႃႈမိူဝ်ႈမၼ်းပႆႇလဵၼ်ႈ ဢမ်ႇပဵၼ်လႆႈ ငၢႆႈမၼ်းၵေႃႈဢမ်ႇပေႃး ၵွႆးၵေႃႈၼေႃႈၼေႃႈ ပွၵ်ႈဢွၼ်ႇ ပီႈၸွၼ်ၵွမ်ႈ ပေႃးလႆႈတၢင်း တုၵ်ႉယၢပ်ႇမႆႈၵိၼ် ၸႂ်ၼေႃႈ။ ၸူမ်းတီႈတႄႉၶႃႈ ၵုင်ႇၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႉၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈပဵၼ်ၶူဝ်ငိုၼ်းႁၢဝ်ႈၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈသျႄးပၼ် ၵူႈမိူဝ်ႈၵူႈဝၼ်းၼေႃႈ။ ၵုသူဝ်ႇၵျူဝ်းမျႃး မျႃးႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းဢႃႇၼႃႇ ၼမ်ႉတွၼ်းၽွၼ်းလီ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးႁဝ်းၶႃႈ လႆႈထွင်ႇပိူင်းပၼ် ၼမ်ႉၵၢမ်ႇၵျူဝ်းၸတႃႇ ဝႃႇသၼႃႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ လႆႈမီးပီႇၸေးဢယေးယႂ်ႇ ၼႂ်းတၢင်းလေႃးၵုၵ်ႉ ဢဝ်ဝႆႉသုၵ်ႈဝႆႉသီပၼ် ၵႃႇယတူဝ်ၶိင်း တၢင်းယိင်းလႄႈၸၢႆး ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်းပၼ်ယဝ်ႉၼႆၵေႃႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵီႇယ ႁႂ်ႈၵျႃႉႁႂ်ႈမၢၵ်ႈ ႁႂ်ႈမီးႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းသႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်သေလႄႈ ပၢၼ်ၵူၼ်းၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းဢေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပုၵ်ႈၸေႃႇလႆႈတီႈလဵဝ် ပႅၵ်ႉသမ်ႉမႃးၵႂၢင်ႈယႂ်ႇတၢၼ်ႇလႂ်ၵေႃႈယဝ်ႉ။ ယဝ်ႉၵေႃႈ တၢင်းႁူၺ်ႈၶႆႉသၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၵဵင်းသႅၼ်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ လဵင်ႉၸဝ်ႈတီႈၸဝ်ႈတၢင်း လႆႈဝၼ်းလႂ် ပေႃးၸေးလေး ပုၼ်ႉဢွၵ်ႇၵႂႃႇလဵင်ႉ ၼႂ်းဝၼ်းထီႉ 22 23 ပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး တေလဵင်ႉမိူဝ်ႈၽုၵ်ႈ ၸွင်ႇလႆႈ ဢမ်ႇလႆႈႁဵတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်း ပိူၼ်ႈလဵင်ႉၸဝ်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လွင်ႈတၢင်ႇသွမ်းတေႃႇ ပိူၼ်ႈတၢင်ႇၵူႈဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ႁဝ်းတေလႆႈတၢင်ႇသွမ်းတေႃႇ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈ လဵၼ်ႇႁႃႈၸၵ်းသၢၼ် တီႈၼၼ်ႈတီႈလဵဝ်ၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈႁဝ်းတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်း ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးၵႂႃႇတၢင်းဝဵင်းၶျႆး ပီႈၼွင်ႉဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶႃႈ။ ႁိူၼ်းပီႈၼၢင်းဝီႇလႆး သဵၼ်ႈတၢင်းၶိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉမႄႈသူၺ်ၵေႃႈ ၵႂႃႇတီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ် ပုင်ႇၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ပေႃႈလဵင်ႉလမ်းပၢင်း မႄႈလဵင်ႉတီႈယူႇတၢင်းလမ်းပုၼ်းၶႃႈ သိုဝ်ႉလူတ်ႉလႃးၵႃးၶီႇ မိူဝ်ႈၼႆႉပိူၼ်ႈၵေႃႈၵႂႃႇမၢႆတွင်းဝႆႉယဝ်ႉ။ ၵွပ်ႈပိူဝ်ႈလူတ်ႉလႃးၵႃးၶီႇ ဢမ်ႇပႆႇၽွမ်ႉၽဵင်ႇၸေႉၸုင်ႇ ၼႂ်းၽွင်းယၢမ်း လိူၼ် 4 မႂ်ႇၼႆႉ ဢွၵ်ႇလႆႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉ တီႈ 20 လိူၼ် 4 မႂ်ႇ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22 ၸၼေႇ ဝၼ်းသဝ် တီႈ 23 ဝၼ်းၽိတ်ႈၼၼ်ႉၶႃႈ။ ယဝ်ႉၵေႃႈ လိူၼ် 4 မူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 24 ဢၼ်ၼႆႉ တႃႇသိုဝ်ႉလူတ်ႉလႃးၵႃးၶီႇၵၼ် ပီႈၼွင်ႉႁဝ်းၶႃႈ။ ဝဵင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ ပေႃးယူႇတၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပလႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 4 မႂ်ႇ ထႃႈတီႈတေၶၢႆႉ တီႈယူႇတီႈၵိၼ်တီႈသဝ်းလႆႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 17 ဝၼ်းမိူဝ်ႈၽုၵ်ႈၶႃႈ။ ဝၼ်းပုတ်ႉတႁူး ဝၼ်းပုတ်ႉတီႈ 20 ဝၼ်းၸၼေႇ ဝၼ်းသဝ်တီႈ 23 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ၼႂ်းလိူၼ် 4 မူၼ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၶၢႆႉတီႈယူႇတီႈၵိၼ်တီႈသဝ်း လႆႈလီ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေလူင်းၼႃႈၵၢၼ်မႂ်ႇ လူင်းလႆႈဝၼ်းတီႈ 17 တၼင်းၼူၺ်ႇတီႈ 17 ပုတ်ႉတႁူး ဝၼ်းပုတ်ႉတီႈ 20 သွၵ်ႉၵျႃႇဝၼ်းသုၵ်းတီႈ 22 ၸၼေႇ ဝၼ်းသဝ်တီႈ 23 တၼင်းၼူၺ်ႇ ဝၼ်းတိတ်ႉတီႈ 24 ၼႂ်းလိူၼ် 4 မူၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး တီႈဢမ်ႇလီၵၢတ်ႇလီၵျႃႇလႃးလႃးၼၼ်ႉၵေႃႈ တႃႇႁဝ်းၶႃႈတေလႆႈၽိတ်ႈပၢင်းပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႈ ၼႂ်းလိူၼ် 4 မူၼ်းၶႃႈ။ ပေႃႈမႄႈလုၵ်ႈ မႄႈပႃႈပေႃႈလုင်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း တႆႈပၼ်လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်း တေၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၵႂႃႇၼႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်းၶႃႈ ၶဝ်တေဢမ်ႇလႆႈၵႂႃႇတူၵ်းယၢပ်ႇတူၵ်းၵိၼ်း ၶဝ်တေမီးတၢင်းႁိူင်း ပိုင်ႈသႂ်ထွင်ႇ ပိုင်ႈပၼ်ၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇၶွင်ၶဝ် ယႃႇပေလိုမ်းၶႃႈ တႆႈပၼ်ၶဝ်ၶႃႈ။ လိူၼ် 4 မူၼ်း ႁဝ်းလုၵ်ႈလၢင်းလုၵ်ႈလၢၼ် ယူႇၸမ်တီႈႁဝ်းၵႂႃႇပုၵ်ႈၸေႃႇၶွင်တႄႉတႄႉ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပေႃႈႁဝ်းမႄႈႁဝ်း ဢႃႁဝ်းလုင်းႁဝ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပိူၼ်ႈယူႇယၢၼ်ၵႆ ႁဝ်းၵေႃႈယႃႇပေလိုမ်းၶႃႈ ၽိတ်ႈမွၵ်ႇလၢတ်ႈပၼ်ပိူၼ်ႈသေလႄႈ ပုၵ်ႈၸေႃႇၶွင်တႄႉတႄႉ မႃးၵူႈၵႆႇတႆႈပၼ်ပိူၼ်ႈ။ ဢမ်ႇၸႂ်ႈဝႃႈ ပဵၼ်ၵူၼ်းမီးဢႃႇယုဢသၢၵ်ႈ ယႂ်ႇၼမ်ယဝ်ႉ တေဢမ်ႇၸဵပ်း တေဢမ်ႇပူၺ်ႇ တေဢမ်ႇပဵၼ်ၼင်ႇၼၼ်ၼင်ႇၼႆ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းႁဝ်းမၼ်းပဵၼ်လႆႈတင်းသဵင်ႈ ပေႃးၼမ်ႉၵၢမ်ႇ ၵျူဝ်ႇၸတႃႇ ဝူတ်ႈၵၢမ်ႇဢူၼ်ပိူဝ်ႈ မွင်ၵေႃႈ ယူႇဢမ်ႇလီၵိၼ်ဝၢၼ် ၵမ်းၵေႃႈပဵၼ်ၼၼ်ပဵၼ်ၼႆယူႇတႃႇသေႇ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ။ မိူဝ်ႈလႂ်ၵေႃႈ လုၵ်ႈလၢင်းလုၵ်ႈလၢၼ် ဢဝ်ငိုၼ်းၶမ်းပၼ် လႅၼ်ႈၶဝ်ႈပၢင်တေႃႇပၢင် လွင်းၵိၼ်ဝူၺ်ႇၸၢႆႇဝူၺ်ႇ။ မိူၼ်ၼင်ႇမွင်ၵေႃႉ ၼမ်ႉၵၢမ်ႇဢူၼ်ပိူဝ်ႈယဝ်ႉ လၵ်ႉဢဝ်ငိုၼ်းၶမ်း တီႈလုၵ်ႈလၢင်းလုၵ်ႈလၢၼ် သူင်ႇမႃးႁွမ်ပွင်လေႃးဝႆႉၼႄႇ ႁွမ်သိမ်းဝႆႉၼႄႇ သူင်ႇမႃးပၼ်ၸႂ်ႉပၼ်ၸၢႆႇ တႃႇတေလႆႈၵိၼ်လႆႈတၢၼ်းၼႄႇ။ ၼမ်ႉၵၢမ်ႇဢူၼ်ပိူဝ်ႈ ၺႃးပိူၼ်ႈပႅတ်ႉပိူၼ်ႈလႅၼ်ဢဝ်ဝႃႈ ၵူၼ်းထဝ်ႈၵေႃႈ လႃႈလီႈဢဝ်ငိုၼ်းၶမ်းၵႂႃႇႁဵတ်းဢၼ်ၼၼ်ႉဢၼ်ၼႆႉ တီႈၽိတ်းၽြႃးတြႃးသင်ႇၶႃႇ ၽိတ်းမၢႆမီႈဝၢၼ်ႈမိူင်း ၼၼ်ႉၶႂ်ႈမၼ်းပဵၼ်ၶႃႈ။ ပေႃးၸိူင်ႉၼင်ႇၼၼ် တႆႈပၼ်ဝၼ်းလိူၼ်မူၼ်းသေလႄႈ ၼမ်ႉၵၢမ်ႇတေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပေႃႈႁဝ်းမႄႈႁဝ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း လူဝ်ႇလူဝ်ႇ ပိူၼ်ႈယူႇလီ မၢၵ်ႈမီးဝႃႇသၼႃႇပႃႇရမီႇ ႁိူဝ်ႈႁိူင်းပိူင်းသႂ် ႁဝ်းၸိူဝ်းၸႃႉပဵၼ်လုၵ်ႈပဵၼ်လၢၼ် လိူၼ် 5 လိူၼ် 11 လႆႈယုၵ်ႉတူဝ်ယေႃးၶိင်း ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈ ယွၼ်းၵၼ်ႇတေႃးၵူႈပီပီ ဢူဝ်ႈ ပိူၼ်ႈလႆႈႁၼ်လုၵ်ႈႁၼ်လၢၼ် ၵေႃႈပဵၼ်ဢၼ်သႃႇယႃႇသိူဝ်းၸႂ်ၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းတႆႈပၼ်လိူၼ် 4 မူၼ်းၼႆႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်းၼေႃႈ ပုၵ်ႈၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေ ထမ်ႈပႃ ႁူၺ်ႈၽႃၼႆႉၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယိုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေၶႃႈ။ ပေႃးတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ၵႂႃႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃးၼၼ်ႉၶႃႈ။ ပေႃးယူႇတၢင်းမိူင်းပၢႆးၵေႃႈ ၼႂ်းဝဵင်းၼွၵ်ႈဝဵင်းၵေႃႈယဝ်ႉ ၵႂႃႇတီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 17 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ လိူၼ်ပီႈၼွင်ႉတႆးႁဝ်းၶႃႈၼၼ်ႉတႄႉ ပဵၼ်လိူၼ် 4 မႂ်ႇ ၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး တေလႆႈထွမ်ႇလိၵ်ႈထွမ်ႇတြႃး ၵဵဝ်ႇၸႃႉ တေလႆႈဝႆႈၽြႃး ႁပ်ႉၶၢမ်ႇတူင်ႇသုင်သွင်ႇထၢပ်ႈ ထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၽုၵ်ႈၼေႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃႈၸႃႉ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸိုဝ်ႈၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇ ၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်ဝၼ်းမိူဝ်ႈၽုၵ်ႈၶႃႈ တၢင်းတေဢမ်ႇလီတူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉ ၶုတ်းၶုမ်သဝ်း လုမ်သဝ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းဢဝ်ၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်း မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်း လႆႈလူႉသုမ်းၶႃႈ။ ၶႂၼ်ၽႂ်ၽၢႆႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ။ ၸႃႉၸိူဝ်းၼႆႉ ငိူင်ႉဝႄႈ တႄႇၼႃႈႁိူၼ်းၵေႃႈ ဢမ်ႇလီႁဵတ်းလႃးလႃး ပဵၼ်ဝၼ်းသိၼ်ဝၼ်းၽြႃး မီးလုၵ်ႈလၢင်းမႃး လုၵ်ႈလၢင်းတေတိုဝ်ႉတၼ်ၶႃႈ။ ပီႈၼွင်ႉႁဝ်းၵႂႃႇဝႃႈယၢပ်ႇဝႃႈယၢပ်ႇ ပဵၼ်ၵူၼ်းတိုဝ်ႉၵူၼ်းတၼ် ၼၼ်ႉၼေႃႈ ဢမ်ႇလီတႄႇၼႃႈႁိူၼ်း ႁူပ်ႉထူပ်းၺႃးဝၼ်းသိၼ်ဝၼ်းၽြႃး ပေႃးၵူဝ်လုၵ်ႈလၢင်းလႆႈတိုဝ်ႉတၼ် ဝႃႈယၢပ်ႇဝႃႈယၢပ်ႇ ပဵၼ်ၵူၼ်းပႅတ်ႉလၢႆၼႆၵေႃႈ တၢၼ်ႇလီငိူင်ႉဝႄႈၵၼ် ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သႃလပီး ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ဢၼ်ၼႆႉၸမ်ထူၼ်ႈၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်းမႄႈတႅင်ႇ ၸႃႉၸိူဝ်းၼႆႉၵေႃႈ ပေႃးၵႂႃႇၸမ်ၵေႃႈ ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး။ ၵူၺ်းၼႃႇဝႃႈ ပီႈၼွင်ႉတၢင်းမႄႈၸူဝ်ႈသၼ်သၢႆး တေမႃးတီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈၵျွင်းဝတ်ႉၽြႃးသိင်ၽုၺ်ႇၶႃႈ ပဵၼ်ဝၼ်းသိၼ်ဝၼ်းၽြႃး ပီႈၼွင်ႉႁဝ်းၶႃႈၼေႃႈ။ ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် လုၵ်ႉတီႈ 5 ႁွင်ႈတီႈ 5 တီႈပိူၼ်ႈမီးလေႃႉမႃႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈ သိုဝ်ႉသတ်းလဵင်ႉ လႆႈလီၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၽုၵ်ႈၼေႃႈ သိုဝ်ႉသတ်းလဵင်ႉၼၼ်ႉ ငိူင်ႉဝႄႈၸၢင်ႉမဵဝ်းလဵဝ်။ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈ ၵိတ်ႉတူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းတေၸႃႉၽုၺ်ႇသႅင်ၵႃႉၶၢႆၶူဝ်း ၵုၼ်ႇလွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး ၼမ်ႉႁွမ် ၸႃႉၸိူဝ်းၼႆႉ လႆႈလီၼႃႇၶႃႈ။ ၵွပ်ႈပိူဝ်ႈပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ၸႂ်ႈဝၼ်းလူႉဝၼ်းသုမ်းၶႃႈ။ ယုၵ်ႉၵိတ်ႉတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ မိူဝ်ႈၽုၵ်ႈ ၽုၵ်ႈသွမ်း ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၽၵ်းမီႇၽၵ်းႁေႃ လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး တေႁဵတ်းႁႂ်ႈပီႈၸေးၼမ်လိူင်ၵႂႃႇၼႃႈ။ ပဵၼ်ဝၼ်းဢမရိသၸုၵ်ႉ တေၸႃႉၵႃႉၶၢႆၶူဝ်းၵုၼ်ႇလႄႈ ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵထ ပေႃႈလဵင်ႉမႄႈလဵင်ႉ တေတိူင်ႇပၢင်တၢင်းႁဵတ်းတၢင်းလႆႈ တၢင်းၶီတၢင်းမႆႈတေႃႇၵၼ် တိူင်ႇပၢင်တေႃႇၵၼ် ပဵၼ်ပုၼ်ႈၽွၼ်းလီၶႃႈ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီဢေႃႈ။ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၶိင်ႇၼႃႇလီႇၵွင် မွင်းယၢမ်းတႃႇတေတေႇတေႃႇ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း 10 မွင်းၶႂၢႆး တေႃႇပေႃးထိုင်ၵၢင်ဝၼ်း ၵၢင်ဝၼ်းတဵင်ႈ 12 ၼၢႆႇ ပေႃးထိုင်ဝၢႆးဝၼ်း 4 မွင်းၶႂၢႆး တေႃႇပေႃးထိုင် 6 မွင်းၵၢင်ၶမ်ႈ တေတေတေႃႇ လူတ်ႉလႃးၵႃးၶီႇ ၶဝ်ႈႁိူၼ်းၶဝ်ႈယေးၵၼ်ၶႃႈ လႆႈသွင်ၶိင်ႇ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းတႆးၼေႃႈ မိူင်းၵိုင် တွင်ႇၵျီး လွႆလႅမ် ပၢင်လူင် ပီႈၼွင်ႉတၢင်းလၢႆးၶႃႈ ၸႃႉၸိူဝ်းၼႆႉ မိူင်းၼၢႆး မွၵ်ႇမႆႇ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၵႂႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄး ၼမ်ႉလၼ်ႈ ၵပ်းသိုပ်ႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ၶႅၼ်းတေႃႈ ပုၵ်ႈၸဝ်ႈၶွင်တႄႉတႄႉမႃးၵူႈၵၢႆႇ ပုၵ်ႈၸဝ်ႈၶွင်တႄႉတႄႉမႃးတႆႈ ဢၵျူဝ်းၼမ်တွၼ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလီမၢၵ်ႈမီး တူဝ်တွၼ်းပုၼ်ႈၽွၼ်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ် ၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇ ပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။